မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉဢဝ်တူဝ်ၼပ်ႉ 879 879 မႃးပၼ်ၶႃႈ။ တႅမ်ႈၸွမ်းၵၼ် 782 879 ၶႃႈ။ တႅမ်ႈၸွမ်းၵၼ် တႅမ်ႈၸွမ်းၵၼ်တင်းသွင်ဢၼ် 872 လႄႈ 879 ၶႃႈ။ 872 ၼႆႉပဵၼ်တူဝ်ၼပ်ႉ မီးငိုၼ်းၼမ် ၵူၼ်းၵႃႉၶၢႆတီႈလိၼ် ၵူၼ်းၶၢႆႁိူၼ်း ၵူၼ်းၵႃႉယႂ်ႇၶၢႆလူင် ၵူၼ်းဢၼ်ၵႃႉငိုၼ်းၼမ် ဢလၢင်းၼမ်ၶဝ် ထုၵ်ႇလီၸႂ်ႉတူဝ်ၼပ်ႉၸိူင်ႉၼႆၶႃႈ။ ဢၼ်ၼႆႉမၼ်းပဵၼ် တူဝ်ၼပ်ႉ မုၼ်ငိုၼ်းၼမ် ၵူၼ်းဢၼ်မီးငိုၼ်းၼမ် လူဝ်ႇၸႂ်ႉၸိူင်ႉၼႆၶႃႈ။ ပေႃးဝႃႈပဵၼ်တူဝ်ၼပ်ႉ မုၼ်ငိုၼ်းၼမ် ငိုၼ်းၼိုင်ႈၼမ် ၼိုင်ႈလီ ၵူၼ်းမီးဢလၢင်းယဝ်ႉ ၵူၼ်းမီးငိုၼ်းယဝ်ႉ ထုၵ်ႇလီၸႂ်ႉၸိူင်ႉၼႆ။ ပေႃးဝႃႈ မႅၼ်ႈမိူဝ်ႈႁဵတ်းၵၢၼ်သင်ၵေႃႈ ႁဵတ်းယႂ်ႇ ႁဵတ်းလူင် ႁဵတ်းၼမ် ပေႃးႁဝ်းႁဵတ်းၼမ် ဢလၢင်းၵေႃႈၼမ် ဢမျၢတ်ႈၵေႃႈၼမ်။ ဢၼ်ၼႆႉဢဝ်မႃးပၼ် တူဝ်ၼပ်ႉ ငိုၼ်းၼမ် ငိုၼ်းၵွၼ်ႈယႂ်ႇ လႆႈငိုၼ်းၼမ် မိူဝ်ႈလူင်းတိုၼ်း မိူဝ်ႈလူင်းဢလၢင်းၵေႃႈၼမ် မိူဝ်ႈလႆႈဢမျၢတ်ႈမႃးၵေႃႈၼမ်။ ဢမ်ႇဝႃႈႁဵတ်းၵၢၼ်သင်ၵေႃႈယဝ်ႉ ပေႃးဝႃႈလႆႈမႃးၼႆၵေႃႈလႆႈၼမ်ၶႃႈ။ ၼႆႉပဵၼ်တူဝ်ၼပ်ႉ မီးငိုၼ်းၼမ် လႆႈငိုၼ်းၼမ်။ ပေႃးဝႃႈ ၶႂ်ႈမီးငိုၼ်း ဢမ်ႇပႆႇမီးၶႃႈ တိုၵ်ႉၶႂ်ႈမီးၵူၺ်းဢေႃႈ ၼႆ။ ပေႃးၵႂႃႇသိုဝ်ႉၸိူင်ႉၼႆၵေႃႈ မၼ်းၵေႃႈ ၵႃႈယႂ်ႇၶႃႈဢေႃႈ။ ပေႃးၵႃႈယႂ်ႇၼႆ ဢမ်ႇၸႂ်ႈဝႃႈ ဢမ်ႇသိုဝ်ႉလႆႈတႄႉ ဢမ်ႇၸႂ်ႈ သိုဝ်ႉလႆႈယူႇၼႃႇ။ ပေႃးတေသိုဝ်ႉၵေႃႈ သိုဝ်ႉလႆႈယူႇ ၵူၺ်းၵႃႈ ၵႃႈယႂ်ႇၶႃႈဢေႃႈ။ ပေႃးဝႃႈပဵၼ်ၵူၼ်းငိုၼ်းၼမ် ၵႂႃႇသိုဝ်ႉတႄႉ ၶဝ်ၸဝ်ႈၵေႃႈ တိုၼ်းမီးငိုၼ်းၼမ်မႃးၼႃႇၼေႃႈ။ ပေႃးၵူၼ်းမီးငိုၼ်းၼမ်တႄႉ မၼ်းၵႃႈ သင်ဝႃႈဢမ်ႇပႆႇမီးငိုၼ်းၼမ် ႁႂ်ႈၵႂႃႇသိုဝ်ႉတႄႉ မၼ်းၵႃႈၼႃႇၶႃႈ။ တူဝ်ၼပ်ႉၸိူင်ႉၼႆၼႆႉၼႃႇ ၵႃႈၼႃႇ ၵႃႈယႂ်ႇၼႃႇၶႃႈ။ ၵူၺ်းၵႃႈ ပေႃးၸႂ်ႉယဝ်ႉသမ်ႉ မၼ်းလီၼႃႇ မၼ်းလီ မၼ်းလီမိူၼ်ၸိူင်ႉႁိုဝ်ၼႆ မိူၼ်ၼင်ႇဝႃႈ 7 ပဵၼ်ၵူၼ်းၵႆႉ၊ 78 ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းႁၵ်ႉတႆးၵေႃႉ ႁၵ်ႉမုၵ်ႉၸုမ်း ႁၵ်ႉၼႃႈၵၢၼ်တႃငၢၼ်းၼႃႇ ပဵၼ်ၵူၼ်းႁၵ်ႉၸိုဝ်ႈသဵင်။ မိူၼ်ၼင်ႇပိူၼ်ႈႁွင်ႉဝႃႈ တႅၼ်းၽွင်း ၼႆႁႃႉ၊ တႅၼ်းၽွင်းႁႃႉ ၽွင်းတႅၼ်း ၸိူင်ႉၼၼ်ၶႃႈ။ 78 87 ၼႆႉ ပဵၼ်တူဝ်ၼပ်ႉၸိူင်ႉၼၼ်ၶႃႈ၊ ပဵၼ်တူဝ်ၼပ်ႉ ၵူၼ်းၵႂၢင်ႈ ၵူၼ်းၵႂၢင်ႈၶႂၢင်ၼႃႇ၊ ၵူၼ်းၵႂၢင်ႈၶႂၢင် ၶဝ်ပဵၼ်ၵူၼ်းႁၵ်ႉၸိုဝ်ႈသဵင် ႁၵ်ႉတႆးၵေႃႉ ႁၵ်ႉတပႄးတပၢၼ်းၼႃႇ 78 ၼႆႉ။ ၵမ်းၼႆႉသမ်ႉ 82 ၼႆႉသမ်ႉ ၸႂ်ၵႂၢင်ႈ ၸႂ်ထိုင် လႄႈ ငိုၼ်းၵွၼ်ႈယႂ်ႇ။ ၼႂ်း 78 ၵေႃႈ ငိုၼ်းၵွၼ်ႈယႂ်ႇ ၸႂ်ၵႂၢင်ႈ ယဝ်ႉၵေႃႈ ႁၵ်ႉတႆးၵေႃႉ ႁၵ်ႉတပႄး ႁၵ်ႉၸိုဝ်ႈသဵင် ၼႃႇ ၼႂ်းတူဝ် 78 ၼႆႉ ပေႃးမႃးယူႇၸူးၵၼ်ပဵၼ် 782 ပေႃးၼႆၵေႃႈ ပဵၼ်တူဝ်ၼပ်ႉ မီးငိုၼ်းၼမ် လႆႈငိုၼ်းၼမ်။ ၵမ်းၼႆႉ သမ်ႉမႃးထိုင် 879 ၼႃႇ 879 မိူဝ်ႈ ပေႃးတူဝ်ၼပ်ႉၸိူင်ႉၼႆသမ်ႉ ၵမ်ႈၼမ်တႄႉ ပဵၼ်ၵူၼ်းၶၢႆတီႈလိၼ် ၶၢႆလွၵ်းလိၼ်။ ၵူၼ်းဢၼ်ၶၢႆတီႈလိၼ် တီႈသူၼ် တီႈဝၢင်း တီႈတေႁဵတ်းႁိူၼ်း ဢမ်ႇၼၼ်ၵေႃႈ ၶၢႆလိၼ် ပဵၼ်မၢၵ်ႇဢုတ်ႇ ပဵၼ်မႄႈၽေးလၢတ်ႈ ၽေးလၢတ်ႈမႄႈ ဢၼ်ၵပ်းၵၢႆႇလူၺ်ႈပဵၼ်လိၼ်တင်းသဵင်ႈၼၼ်ႉ ၵူၼ်းၼႆႉ ၵမ်ႈၼမ်တေၸႂ်ႉ 879 ၼႃႇ 879 ၼႆႉ ၵေႃႈ မၼ်းႁၼ်ဢၵျူဝ်းမၼ်း ယဝ်ႉၵေႃႈ လႆႈငိုၼ်းၼမ်။ လွင်ႈသိုဝ်ႉၶၢႆတီႈလိၼ်ၼႆႉ ၶဝ် ပေႃးဝႃႈၵူၼ်းသိုဝ်ႉၵေႃႈ မီးငိုၼ်းႁႂ်ႈမႃးသိုဝ်ႉ ၼႃႇ၊ ၵူၼ်းၶၢႆၵေႃႈ သမ်ႉလႆႈႁပ်ႉငိုၼ်းၼမ်။ မၼ်းပဵၼ်ငိုၼ်းၵွၼ်ႈယႂ်ႇ ၼႃႇ တင်းသွင်တူဝ် တင်းသွင်ၸုမ်းၼႆႉ ပဵၼ်ငိုၼ်းၵွၼ်ႈယႂ်ႇ။ 782 ၵေႃႈ ငိုၼ်းၵွၼ်ႈယႂ်ႇ၊ 879 ၵေႃႈ ငိုၼ်းၵွၼ်ႈယႂ်ႇ။ 782 ၼႆႉ ယၢမ်ႈလၢတ်ႈပွၵ်ႈၼိုင်ႈယဝ်ႉၼႃႇ၊ ၵူၺ်းၵႃႈ မိူဝ်ႈၼႆႉ ဢဝ်မႃးသႂ်ႇထႅင်ႈ ၼင်ႇႁိုဝ်ၵူၼ်းၸႂ်ႉမၼ်းတေၼမ်။ ၵမ်ႈၽွင်ႈ ပဵၼ်ၵူၼ်းမီးငိုၼ်းယူႇ၊ ၵမ်ႈၽွင်ႈၼႆႉ ပဵၼ်ၵူၼ်းမီးငိုၼ်းတႄႉတႄႉဝႃႈဝႃႈ၊ ႁဝ်းၶႃႈႁၼ်ၶဝ် ၶဝ်ဢမ်ႇသိုဝ်ႉ တူဝ်ၼပ်ႉၶႅမ်ႉၸႂ်ႉၼႃႇ။ ၶဝ်ၵေႃႈထၢမ်မႃးဝႃႈ တေၸႂ်ႉၸိူင်ႉႁိုဝ် ႁိုင်လီၼႆ။ ၵူၼ်းၸိူဝ်းဢၼ်ၶၢႆတီႈလိၼ်ၶဝ်ၼႆႉ ၸႂ်ႉၸိူင်ႉၼႆၶႃႈ၊ 879 782 782 879 ၸႂ်ႉၸိူင်ႉၼႆၶႃႈ။ ၸႂ်ႉၸိူင်ႉၼႆၼႆႉ ပဵၼ်တူဝ်ၼပ်ႉ မီးငိုၼ်းၼမ် လႆႈငိုၼ်းၼမ်၊ ပဵၼ်ၵူၼ်းၵႃႉၶၢႆတီႈလိၼ်၊ ပဵၼ်ၵူၼ်းမီးဢလၢင်းၼမ်၊ ၵူၼ်းယိပ်းငိုၼ်းၼမ်၊ ယဝ်ႉၵေႃႈ မုၼ်ငိုၼ်းၼမ် ၸိူင်ႉၼႆၶႃႈ။ သိုဝ်ႉၸႂ်ႉလႆႈယူႇၵူႈၵေႃႉ၊ ဢမ်ႇပႆႇမီးၶႃႈ ငိုၼ်းၼႆႉ၊ ပေႃးၶႃႈၶၢႆလႆႈယဝ်ႉ ၶႃႈၵေႃႈတေၶၢႆတၢင်ႇမဵဝ်းႁႂ်ႈသိုဝ်ႉၼႆ မီးၵေႃႈ ၵူၼ်းၸိူဝ်းၼၼ်ႉၵေႃႈ သိုဝ်ႉၸႂ်ႉလႆႈၼႃႇ၊ ၽႂ်ၸႂ်ႉၵေႃႈလႆႈၵူႈၵေႃႉ၊ ၵူၼ်းယိင်းၸႂ်ႉၵေႃႈလႆႈ၊ ၵူၼ်းၸၢႆးၸႂ်ႉၵေႃႈလႆႈ။ ပႆႇမီးငိုၼ်း သမ်ႉၶႂ်ႈၸႂ်ႉၵေႃႈ ၸႂ်ႉလႆႈ၊ မီးငိုၼ်းယဝ်ႉ သိုဝ်ႉၸႂ်ႉၸိူင်ႉၼႆ သမ်ႉၼိုင်ႈၶႅၼ်းလီၼႃႇ။ ပေႃးပႆႇမီးငိုၼ်း ပေႃးၸႂ်ႉၸိူင်ႉၼႆၵေႃႈ တေမီးငိုၼ်းၼမ်မႃး။ သင်ဝႃႈမီးယဝ်ႉၼႆၵေႃႈ တေပဵၼ်ဢၼ်ၸွႆႈၼႃႈၵၢၼ် ၶႅမ်ႉလႅပ်ႈလိူဝ်ၵဝ်ႇ၊ ၼႃႈၵၢၼ်ၶႅမ်ႉလႅပ်ႈလိူဝ်ၵဝ်ႇ၊ ၼႃႈၵၢၼ်တေငၢႆႈလိူဝ်ၵဝ်ႇ၊ ၵၢၼ်ငိုၼ်းတေၶိုၼ်ႈယႂ်ႇမႂ်ႇသုင်လိူဝ်ၵဝ်ႇ၊ ယဝ်ႉၵေႃႈ တေတူဝ်း တွၼ်းတူဝ်းၼမ်လိူဝ်ၵဝ်ႇတႄႉတႄႉ။ ယွတ်ႈငိုၼ်းတေတူဝ်းၼမ်လိူဝ်ၵဝ်ႇ မၼ်းလီယူႇၶႃႈ။ ၽႂ်ၸႂ်ႉၵေႃႈလီ၊ ၵူၼ်းၸၢႆးၸႂ်ႉၵေႃႈလီ၊ ၵူၼ်းယိင်းၸႂ်ႉၵေႃႈလီ။ ဢမ်ႇပႆႇမီးငိုၼ်းႁႂ်ႈၸႂ်ႉ ၼိုင်ႈၶႅၼ်းလီ တေလႆႈမီးငိုၼ်းမႃး၊ မီးငိုၼ်းႁႂ်ႈၸႂ်ႉၵေႃႈ သမ်ႉပဵၼ်တူဝ်ၸွႆႈ ၼိုင်ႈၶႅၼ်းငၢႆႈၼႃႇ။ လီၵေႃႈလီ ငၢႆႈၵေႃႈငၢႆႈ။ ပေႃးၸိူင်ႉၼၼ်ၵေႃႈ ၼႄႉၼမ်းလီၸႂ်ႉၼႃႇ၊ ၽႂ်ၸႂ်ႉၵေႃႈလႆႈ ပဵၼ်တူဝ်ၼပ်ႉလီၸႂ်ႉၼႃႇ။ 782 လႄႈ 879 ၼႆႉ ၼႄႉၼမ်းဝႃႈ လီၸႂ်ႉၶႃႈ။ ၵူၺ်းၵႃႈ သူၸဝ်ႈသမ်ႉ လူဝ်ႇလႆႈႁူႉဝႃႈ ပေႃးလိူဝ်ႁႂ်ႈသၢမ်တူဝ်ၼႆႉသမ်ႉ တေဢဝ်သင်မႃးၸပ်းၼႆ သမ်ႉလူဝ်ႇလႆႈႁူႉၼႃႇ၊ သမ်ႉလူဝ်ႇလႆႈႁူႉလီလီ။ ပေႃးဝႃႈတေၵႂႃႇသိုဝ်ႉၼႆၵေႃႈ ႁႂ်ႈသိုပ်ႇၽူင်းမႃးႁႃ ပေႃႈသြႃႇမိူင်းလီၵွၼ်ႇ။ ႁဝ်းၶႃႈတေလၢတ်ႈၼႄပၼ်သူၸဝ်ႈဝႃႈ တူဝ်ၸပ်းတၢင်းလင် ၸပ်းၸိူင်ႉႁိုဝ်၊ တူဝ်ၸပ်းတၢင်းၼႃႈ ၸႂ်ႉၸိူင်ႉႁိုဝ်ၼႃႇ။ မၼ်းမီးတူဝ်ၸပ်းၶႃႈဢေႃႈ။ 2 ၼႆႉ တေၸပ်းႁၢင်ႈႁိုဝ်လီ၊ 9 ၼႆႉ တေၸပ်းႁၢင်ႈႁိုဝ်လီ၊ ယဝ်ႉၵေႃႈ 8 ၼႆႉ ၸပ်းႁၢင်ႈႁိုဝ်လီ၊ 7 ၼႆႉ ၸပ်းႁၢင်ႈႁိုဝ်လီၼႆႉ မၼ်းတေလႆႈႁူႉတီႈပွင်ႇမၼ်း။ ပေႃးဝႃႈႁဝ်းဢမ်ႇႁူႉ ပေႃးႁဝ်းၵႂႃႇသိုဝ်ႉၼႆ ၵမ်းမၼ်းတေပဵၼ် ပႅတ်ႈလၢႆငိုၼ်း သုမ်းလၢႆငိုၼ်း။ ပေႃးဝႃႈ မၢႆၸၢၵ်ႈလၢတ်ႈ မီး 11 တူဝ်ၼႃႇ၊ ပေႃးၼႂ်းမိူင်းတႆးမီး 11 တူဝ်၊ ပေႃးၼႂ်းမိူင်းထႆးသမ်ႉမီး 10 တူဝ်။ ပေႃး 10 တူဝ်ၵေႃႈ လူဝ်ႇလႆႈလီတင်းၵဝ်ႈတူဝ်။ ပေႃး 11 တူဝ် မိူၼ်ၼင်ႇၼႂ်းမိူင်းတႆးၵေႃႈ 11 တူဝ်ၼႆႉ တေလႆႈလီတင်း 10 တူဝ်ၼႃႇ၊ တေလႆႈလီတင်း 10 တူဝ်။ တႃႇတူဝ်ၼိုင်ႈတႄႉ မၼ်းပဵၼ်သုၼ်ၵၼ်ၼႃႇ။ ၼၼ်ႉ ၸၢင်ႈႁႂ်ႈလႅၵ်ႈမၼ်းၼႃႇ ၼႃႇ။ သုၼ်ၼႆႉ မၼ်းၸၢင်ႈႁႂ်ႈလႅၵ်ႈ မၼ်းတိုၼ်းၸပ်းမႃးဢဝ် ၼိုင်ႈၵေႃႉၼိုင်ႈတူဝ် ၼိုင်ႈၵေႃႉၼိုင်ႈတူဝ်ဢႃႉ သုၼ်ၼႆႉ။ ပေႃးၸိူင်ႉၼၼ်ၵေႃႈ သင်ဝႃႈတေၵႂႃႇသိုဝ်ႉၼႆၵေႃႈ ႁႂ်ႈထၢမ်တီႈသြႃႇဢၼ်ႁူႉႁႂ်ႈၵွၼ်ႇ ဝႃႈ ပေႃးလိူဝ်ႁႂ်ႈၼႆ ႁႂ်ႈတေဢဝ်ႁၢင်ႈၸပ်း တေၸပ်းတင်းပႅတ်ႇၼႄႇ တေၸပ်းတင်းၸဵတ်းၼႄႇ တေၸပ်းတင်းသွင်ၼႄႇ တေၸပ်းတင်းၵဝ်ႈၼႄႇ ၼႃႇ ပိူၼ်ႈမီးတူဝ်ဢၼ်မႅၼ်ႈၵၼ် ပဵၼ်ၵူႈ ပဵၼ်ၵူႈ ႁဵတ်းၼႆ။ ဢၼ်ၼၼ်ႉတႄႉ ပေႃးဝႃႈ ၵႂႃႇသိုဝ်ႉ ႁဝ်းသမ်ႉၵႂႃႇႁၼ် သၢမ်တူဝ်ၼႆႉတႄႉ ၶႅမ်ႉဢႃႉ မႅၼ်ႈယဝ်ႉၶႃႈ သၢမ်တူဝ်ၼႆႉတႄႉ ၵူၺ်းဢၼ်ၸပ်းမၼ်းၵႂႃႇၼၼ်ႉ ႁမ်ႉတေဢဝ်သင်ၼႆ သိုပ်ႇၽူင်းမႃးထၢမ်ၶႃႈၼႃႈ။ တေလၢတ်ႈပၼ် ႁႂ်ႈလႆႈၸႂ်ႉဢၼ်လီလီ ႁႂ်ႈပဵၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် လႆႈမီးငိုၼ်းၼမ်ၼမ် ႁႂ်ႈမီးငိုၼ်းၵွၼ်ႈယႂ်ႇ လႆႈႁပ်ႉငိုၼ်းၼမ် လႆႈယိပ်းငိုၼ်းၼမ် ပဵၼ်ၸဝ်ႈၶွင်ငိုၼ်းၼမ် ပဵၼ်ၵူၼ်းမီးငိုၼ်းၼမ်ၶႃႈၼေႃႈ။ မိူဝ်ႈၵႆႈၶႃႈၵေႃႈႁၼ်ပီႈၼွင်ႉတႅမ်ႈၶဝ်ႈမႃး တၼ်းလႆႈဢၢၼ်ႇ 099 025 8845 ဢၼ်ၼႆႉႁႃမႂ်ႇၶႃႈ။ 0842963735 ၼႆႉႁႃမႂ်ႇၶႃႈ။ 088 763 176 ဢၼ်ၼႆႉႁႃမႂ်ႇၶႃႈ။ 088 2981 729 ဢၼ်ၼႆႉႁႃမႂ်ႇၶႃႈ။ 094 282 17590 ဢၼ်ၼႆႉႁႃမႂ်ႇၶႃႈ။ 096 661 11789 ဢၼ်ၼႆႉလႆႈဢႃႈ ၸႂ်ႉလႆႈဢႃႈၶႃႈ ၶႅမ်ႉတႄႉတႄႉၶႃႈၼေႃႈ။ 099 164 395 ဢၼ်ၼႆႉႁႃမႂ်ႇၶႃႈ။ သွင်တူဝ် သွင်တူဝ်ၼႆႉ လၢတ်ႈၵႂႃႇယဝ်ႉၶႃႈ။ သွင်တူဝ်ၼႆႉ လၢတ်ႈၵႂႃႇယဝ်ႉၼႃႇ။ လၢတ်ႈမိူဝ်ႈပူၼ်ႉမႃးလၢႆပီဢႃႉ သွင်တူဝ်။ မိူဝ်ႈတႄႇၼႆႉ လၢတ်ႈသွင်တူဝ်တင်း 15 ပွင်ႇဝႃႈႁိုဝ်၊ 24 ပွင်ႇဝႃႈႁိုဝ်၊ 36 ပွင်ႇဝႃႈႁိုဝ်၊ 78 ပွင်ႇဝႃႈႁိုဝ်ၼႃႇ လၢတ်ႈမႃးယဝ်ႉ။ ပေႃးလၢတ်ႈသွင်တူဝ်ယဝ်ႉ မႃးသၢမ်တူဝ်၊ ပေႃးသၢမ်တူဝ်ၵေႃႈ သီႇတူဝ်ၼႃႇ မၼ်းပဵၼ်ၶိုၼ်ႈၵႂႃႇတၢင်းၼႃႈတိၵ်းတိၵ်းဢႃႉ။ 086 118 3168 ဢၼ်ၼႆႉႁႃမႂ်ႇၶႃႈၼေႃႈ။ 094 838 156 ဢၼ်ၼႆႉၵေႃႈႁႃမႂ်ႇၶႃႈ။ 062 793 6387။ ၸႂ်ႈလႄႈၶႃႈ။ 094 566 51998 ဢၼ်ၼႆႉၵေႃႈၸႂ်ႈလႄႈ။ 094 289 36942 ဢၼ်ၼႆႉၸႂ်ႈလႄႈ။ 094 312 7328 ဢၼ်ၼႆႉႁႃမႂ်ႇၶႃႈ။ 082 871 7922 ၵေႃႈၸႂ်ႈလႄႈၶႃႈ။ 063 340 5464 ဢၼ်ၼႆႉႁႃမႂ်ႇၶႃႈ။ 099 373 0029 ႁႃမႂ်ႇၶႃႈ။ 094 449 6865 ဢၼ်ၼႆႉလီၶႃႈ။ 063 571 288 ဢၼ်ၼႆႉႁႃမႂ်ႇၶႃႈ။ 062 694 0468 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵၼ်ၼႃႇ ယွၼ်းၵိၼ်ၼမ်ႉႁႂ်ႈၵမ်း။ လၢတ်ႈၼမ်ၵေႃႈ ၶေႃးႁႅင်ႈၶႃႈ၊ လၢတ်ႈၼမ်ၵေႃႈ ၶေႃးႁႅင်ႈၶႃႈ။ ဢၼ်ၼႆႉ တႅမ်ႈၽိတ်းၶႃႈယဝ်ႉ။ တႅမ်ႈၽိတ်းၵေႃႈ တႅမ်ႈမႂ်ႇၼႃႇ။ 094 995 0523 ဢၼ်ၼႆႉ ႁႃမႂ်ႇ။ 096 395 7835 ဢၼ်ၼႆႉ ၸႂ်ႉလႆႈၶႃႈ။ 099 616 2999 လီၶႃႈ ၸႂ်ႉလႆႈၶႃႈ။ 086 421 2421 ဢၼ်ၼႆႉ ႁႃမႂ်ႇၶႃႈ။ 098 873 08753 ဢၼ်ၼႆႉ ႁႃမႂ်ႇၶႃႈ။ 094 563 05304 ဢၼ်ၼႆႉ ႁႃမႂ်ႇတင်းသွင်ဢၼ်ၼႃႇ။ 094 851 093 243 7656 ႁႃမႂ်ႇၶႃႈ။ 094 44 9686 ဢၼ်ၼႆႉ လီၶႃႈ။ 063 326 0331 ဢၼ်ၼႆႉ ႁႃမႂ်ႇၶႃႈ။ 084 599 3569 ဢၼ်ၼႆႉ လီၶႃႈ။ 099 164 1395 ဢၼ်ၼႆႉ ႁႃမႂ်ႇၶႃႈ။ 082 391 5241 ဢၼ်ၼႆႉ ၸႂ်ႉလႆႈ။ 094 499 9952 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 063 397 2307 ႁႃမႂ်ႇၶႃႈ။ 42896395 ၼႆႉ လီလိူဝ်ပိူၼ်ႈ လီလိူဝ်ပိူၼ်ႈၵေႃႈဢမ်ႇၸႂ်ႈ လီတႄႉတႄႉ ၼႃႇ လီတႄႉတႄႉ။ လူဝ်ႇသိုဝ်ႉသွင်ဢၼ် ပေႃးၶႂ်ႈႁႂ်ႈၶႅမ်ႉ သိုဝ်ႉၸႂ်ႉသွင်ဢၼ်ၸွမ်းၵၼ်။ ဢၼ်ၼိုင်ႈႁႂ်ႈပဵၼ် 4289၊ ဢၼ်ၼိုင်ႈႁႂ်ႈပဵၼ် 6395။ သိုဝ်ႉသွင်ဢၼ် ၸႂ်ႉၽူင်းလုၵ်ႈလဵဝ်ၵေႃႈလႆႈ သႂ်ႇသွင်ဢၼ်။ ဢမ်ႇၼၼ်ၵေႃႈ ၸႂ်ႉၽူင်းသွင်လုၵ်ႈ သႂ်ႇသွင်ဢၼ်။ ၶႅမ်ႉဢေႃႈ ၶႅမ်ႉၵျႃႉ ၶႅမ်ႉၵျႃႉၵျႃႉၶႃႈ ၶႅမ်ႉၵျႃႉၵျႃႉၼႃႇ။ ၵမ်းၼႃႇ ယွၼ်းၼႃႇ ၶၢင်ႈၵမ်းဢွၼ်ႇ ယွၼ်းၼႃႇ ၶၢင်ႈၵမ်းဢွၼ်ႇၶႃႈ ပေႃႈမႄႈပီႈၼွင်ႉၶဝ် ယွၼ်းဢၶၢင်ႈၵမ်းဢွၼ်ႇၼိုင်ႈၶႃႈ ယွၼ်းဢၶၢင်ႈၵမ်းဢွၼ်ႇၼိုင်ႈၶႃႈ။ မႃး ၵမ်းၼႆႉလႄႈ သႂ်ႇဝႆႉၵမ်း 062-896-4723 ႁႃမႂ်ႇၶႃႈ။ ပေႃးၸႂ်ႉတူဝ်ၼပ်ႉလီ မၼ်းၵေႃႈတေလီၵူႈမဵဝ်း လီၵူႈလွင်ႈ လီၵူႈတၢင်း။ ပေႃးတူဝ်ၼပ်ႉဢမ်ႇလီၼႆ ၸႂ်သုၵ်ႉသၵ်ႉၼႃႇ ၼႃႇ ၸႂ်သုၵ်ႉသၵ်ႉၼႃႇ။ တူၺ်းဢၼ်သူၸဝ်ႈယူႇၸမ်ၵၼ်ၼၼ်ႉၼႃႇ ပေႃးၵေႃႉလႂ်တူဝ်ၼပ်ႉၶဝ်ဢမ်ႇလီၼႃႇ ၶဝ်ပဵၼ်ၵူၼ်းၸႂ်သုၵ်ႉသၵ်ႉ ၼႃႈႁိူၼ်းၶဝ်ၵေႃႈသုၵ်ႉသၵ်ႉ တီႈႁဵတ်းၵၢၼ်ၶဝ်ၵေႃႈသုၵ်ႉသၵ်ႉၶႃႈၼႃႇ။ ၵူၺ်းၵႃႈ ပေႃးတူဝ်ၼပ်ႉလီၼႃႇ တီႈႁဵတ်းၵၢၼ်ၵေႃႈလီ ၼႃႈႁိူၼ်းၵေႃႈလီ ၸႂ်ၵေႃႈၵျေႃႇ တူဝ်ၵေႃႈၵျေႃႇ။ တူၺ်းၶႃႈလႃႈ ၸိူဝ်းသူၸဝ်ႈမီးတူဝ်ၼပ်ႉလီၼႆႉ သူၸဝ်ႈၼႆႉၼမ်ၼႃႇဝႃႈ ပေႃးသမ်ႉႁၼ် ဢၼ်ၵူၼ်းမီးတူဝ်ၼပ်ႉလီၼမ်ၼႃႇဝႃႈ တေႃႈလဵဝ်ၼႆႉ မိူဝ်ႈၵူႈပွၵ်ႈၼႆႉ ဢမ်ႇလႆႈလီမီးၼႃႇ တူဝ်ၼပ်ႉလီၼႆႉ တေႃႈလဵဝ်ၼႆႉၼမ်ၼႃႇၼႃႇ။ ၸူမ်းဢဝ်ၶႃႈ သူၸဝ်ႈပွင်ႇၸႂ်မၼ်းၼမ်ဢႃႈ။ 094448104044 ဢၼ်ၼႆႉႁႃမႂ်ႇၶႃႈ။ 0824028441 ဢၼ်ၼႆႉႁႃမႂ်ႇၶႃႈ။ 0925536392 ဢၼ်ၼႆႉၸႂ်ႈလႄႈ။ 0821825226 ဢၼ်ၼႆႉႁႃမႂ်ႇ။ 094499928 ၼႃႇ ဢၼ်ၼႆႉၵေႃႈၶႅမ်ႉဢႃႈ ၼႂ်းမိူင်းတႆးယူႇ ၵူၼ်းၼႂ်းမိူင်းတႆးၵႃႈ တူဝ် ပေႃးမိူင်းထႆးတႄႉ မၼ်းၸိုဝ်ႈလႆႈဝႃႈ ၸိူင်ႉၼႆတႄႉ မၼ်းၵႃႈယႂ်ႇၼႃႇ။ ပေႃးသိုဝ်ႉလႆႈၵေႃႈ ပဵၼ်ၵူၼ်းတူၺ်းလူး ငိုၼ်းၼမ်ၼႃႇၵႂႃႇ။ ပေႃးသမ်ႉၶဝ်ၵႂႃႇတူၺ်း တီႈပိူၼ်ႈၶၢႆၼႆႉ 70,000 ဝႃႈ ၼိုင်ႈဢၼ်ၼႆႉ ဢႃးလူဝ်း 70,000 ၵေႃႈမီး 400,000 ပၢႆၵေႃႈမီး။ လိုမ်းသျႄးၶႃႈ သျႄးၶႃႈ သျႄးၵူႈၵေႃႉၵူႈၵေႃႉၼႃႇ။ ၵူၼ်းဢၼ်လႆႈႁၼ်တီႈသြႃႇမိူင်းလီ လၢတ်ႈလွင်ႈႁႅင်းတူဝ်ၼပ်ႉၼႆႉ ယွၼ်းႁႂ်ႈသူၸဝ်ႈသျႄးပၼ် ၼိုင်ႈၵေႃႉၼိုင်ႈသျႄး သျႄးပၼ်ၼႃႇ သျႄးၼမ်ၼမ် သျႄးၵူၼ်းလႂ်သွင်သျႄးသၢမ်သျႄးၵေႃႈလႆႈ မၼ်းတေလႆႈၽႄႈၼမ်ၼမ် ၵူၼ်းတေလႆႈႁူႉၼမ်ၼမ်ၼႃႇ။ တေလႆႈပႃးၵၼ်ၶိုၼ်ႈယႂ်ႇမႂ်ႇသုင် ပႃးၵၼ်မီးငိုၼ်းမီးၶမ်း ပႃးၵၼ်ယူႇလီၵိၼ်ဝၢၼ် ပႃးၵၼ်လွတ်ႈၽေး ၼႃႈ။ 099-751-3299 ႁႃမႂ်ႇၶႃႈ။ 062-720-9521 ႁႃမႂ်ႇၶႃႈ။ 094-434-2917 ၸႂ်ႈယဝ်ႉၶႃႈ။ 094-357-4636 ၸႂ်ႈယဝ်ႉၶႃႈ။ 092-553-6392 ၸႂ်ႈယဝ်ႉၶႃႈ။ 094-851-5016 ႁႃမႂ်ႇၶႃႈ။ 087-577-548 ၼႃႈ ၸႂ်ႈယဝ်ႉ။ 095-296-9335 ၸႂ်ႈယဝ်ႉၶႃႈ။ 061-348-5730 ႁႃမႂ်ႇၶႃႈ။ 098-8021-4348 ႁႃမႂ်ႇၶႃႈ။ 083-818-0495 ႁႃမႂ်ႇၶႃႈ။ 063-326-0331 ႁႃမႂ်ႇၶႃႈ။ 062-942-8492 ၸႂ်ႈယဝ်ႉၶႃႈ။ ၸွမ်းမႃးၶႃႈ။ ဢူဝ်ႈ ၵႃႈၼႆႉ ၵူၼ်းသျႄး သျႄးၵူႈၵေႃႉၼႃႈ၊ သျႄးၵူႈၵေႃႉ၊ ၼိုင်ႈၵေႃႉၼိုင်ႈသျႄး၊ ၼိုင်ႈၵေႃႉၼိုင်ႈသျႄး။ ၼႆႉ သျႄးၵႃႈၼႆႉတႄႉ 062-826-8943 ၼႆႉ ၸႂ်ႈယဝ်ႉၶႃႈ။ သျႄးယဝ်ႉၼႃႈ။ ပေႃးဝႃႈသျႄးၼႆတႄႉ တေၶိုၼ်ႈမႃးတီႈႁူဝ် တီႈႁူဝ်ၵမ်းလဵဝ်ၶႃႈ။ 084-660-1859 ႁႃမႂ်ႇၶႃႈ။ သျႄးယဝ်ႉၶႃႈၼႃႈ၊ ၵူတ်းသျႄးၵေႃႈ ၸွမ်းမႃးၶႃႈ။ 082-398-4294 ၸႂ်ႈယဝ်ႉၶႃႈ။ 097-976-65224 ႁႃမႂ်ႇၶႃႈ ႁႃမႂ်ႇ။ 097-976-5224 ႁႃမႂ်ႇၶႃႈ။ 099-459-3789 ႁႃမႂ်ႇၶႃႈ။ 092-119-448 ႁႃမႂ်ႇၶႃႈ။ 082-391-5241 ၶွင်လႂ်လႃႇ။ 082-391-5241 ၸႂ်ႈယဝ်ႉၶႃႈ ၸႂ်ႈယဝ်ႉ။ 082-454-6482 ၸႂ်ႈယဝ်ႉ။ 097-875-63 32 34 တေႃႇတႄႉၸႂ်ႈလႄႈၼႃႇ တေႃႇတႄႉၸႂ်ႈလႄႈ။ 094 465 4373 ႁႃမႂ်ႇၶႃႈ။ 066 129 7515 ႁႃမႂ်ႇၶႃႈ။ 063 386 5361 ၸႂ်ႈလႄႈၶႃႈ။ 094 293 6894 ၸႂ်ႈလႄႈၶႃႈ။ 085 198 4478 ၼႃႇ ၸႂ်ႈလႄႈၶႃႈ။ 094 465 4373 ႁႃမႂ်ႇၶႃႈ။ 061 965 7978 ဢၼ်ၼႆႉၵေႃႈၸႂ်ႈလႄႈ။ ပေႃးဝႃႈ မေႃယႃၶဝ် ပိူၼ်ႈဝႃႈ ၵၢင်ၼႂ်ၼႆႉ ႁႂ်ႈၵိၼ်ၼမ်ႉၼမ်ၼမ်ဢႃႈ၊ ၵၢင်ၼႂ်ၵိၼ်ၼမ်ႉၼမ်ၼမ် ၵၼ်ႇတေႃးၶႃႈ၊ ၵၢင်ၼႂ်ၼႆႉ ႁႂ်ႈၵိၼ်ၼမ်ႉၼမ်ၼမ်၊ ၵၢင်ၶမ်ႈၼႆႉ ဢမ်ႇလူဝ်ႇၵိၼ်ၼမ်ဢႃႈ။ ၵူၺ်းၵႃႈ ပေႃးမၼ်းၼင်ႈႁႂ်ႈလႆႈၼႆ တွင်ႈမႆႈၼမ်ႉတႄႉၼႃႇ၊ ၶႂ်ႈၵိၼ်ၼမ်ႉတိၵ်းတိၵ်းဢႃႈ။ ပေႃးၵၢင်ၼႂ်သမ်ႉ ၵိၼ်ၼမ်လႆႈ၊ ၵိၼ်ၵွၵ်းၵေႃႈ ဢိမ်ႇဢဝ်ၼေႃႈ။ 063 326 0331 ႁႃမႂ်ႇၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ ၸူမ်းၶႃႈ။ ၶွပ်ႈၸႂ်ၶႃႈ။ 090 578 6861။ ပေႃးဝႃႈတႄႉတႄႉၼႆ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ပေႃးဢဝ်ၸွမ်းၵျၢမ်းဝႃႈ ပေႃးဢဝ်ၸွမ်းၼီႈဝႃႈၼႆ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်း၊ ႁႂ်ႈမီးတူဝ်လဵဝ်ၵူၺ်း သုၼ်ၼႆႉ။ 099 309 7694 ဢၼ်ၼႆႉ ႁႃမႂ်ႇၶႃႈ။ ဢၼ်ၼႆႉ ဢၢၼ်ႇယဝ်ႉ။ 063 326 0331 ႁႃမႂ်ႇၶႃႈ။ ဢဝ်သုၼ်တူဝ်လဵဝ်ၵူၺ်းၶႃႈ၊ ၵေႃႈသိုဝ်ႉမႂ်ႇ ဢဝ်သုၼ်တူဝ်လဵဝ်ၵူၺ်း။ 094 ၵွႆးဢႃႈ ဢမ်ႇတၼ်းဢႃႈ 098 938 9756 ဢၼ်ၼႆႉ ၸႂ်ႉလႆႈၶႃႈ။ တဵၼ်းလၢပ်ႈ ၸွင်ႇသူင်ႇလႆႈၶႃႈ၊ သူင်ႇလႆႈၶႃႈ။ သူင်ႇၵုင်းထဵပ်ႈၵေႃႈလႆႈ၊ သူင်ႇႁၢတ်ႇယႂ်ႇ၊ သူင်ႇရယွင်း၊ သူင်ႇၶျူၼ်းပူႇရီႇ၊ သူင်ႇလႆႈၵူႈတီႈၶႃႈ။ တဵၼ်းၸူဝ်ႈတဵၼ်းလၢပ်ႈ ဢၼ်ၼႆႉယူႇ ဢီႈသင်ၵေႃႈ ယူႇ ဢီႈသင်ၵေႃႈ ၸင်ႇဝတ်ႉၵႃႇတူၼ်းပုၼ်ႉၵၼ်ၼႃႇ။ ဢၼ်ၼႆႉတေသူင်ႇ မိူဝ်ႈၼႆႉ ဢမ်ႇတၼ်းလႆႈသူင်ႇ၊ မိူဝ်ႈၼႆႉ ၾူၼ်တူၵ်းၼႃႇ ဢမ်ႇလႆႈၵႂႃႇသူင်ႇ။ ဢၼ်ၼႆႉ ၵဝ်ႈတူဝ်ၼၼ်ႉၼႃႇ ပိူၼ်ႈပဵၼ်ၵူၼ်းထႆးၼႃႇ၊ ပိူၼ်ႈပဵၼ်ၵူၼ်းထႆး။ ဢၼ်ၼႆႉ ႁဵတ်းသူင်ႇၼႃႇ၊ ပေႃးသႃႇႁဵတ်းသူင်ႇၶဝ် ပိူၼ်ႈပိုတ်ႇလၢၼ်ႉၶၢႆၶူဝ်း ၼႆႉ ၼႂ်းပဵၼ်တူဝ်လိၵ်ႈလႅင်။ ၶူဝ်းသၼႃးတဵၼ်းၼႆႉၵမ်းၵႃႈ ၼႆႉ ပဵၼ်တူဝ်လိၵ်ႈလႅင် ဢၼ်မိူဝ်ႈၵႆႈ မီးၸိုဝ်ႈပိူၼ်ႈၼႃႇ ၵၼ်ႇတေႃးၶႃႈ။ ၵမ်းၼႆႉတႄႉ မီးၸိုဝ်ႈၽႂ်ၼႆႉ ႁဵတ်းၼႆၶႃႈ။ ၼႆႉပဵၼ်တဵၼ်းလၢပ်ႈၶႃႈၼႆႉ တဵၼ်းလၢပ်ႈ ၼႆႉပဵၼ်တဵၼ်းလၢပ်ႈ တူဝ်လိၵ်ႈလႅင်ၶႃႈ တဵၼ်းလၢပ်ႈၼႆႉ။ တဵၼ်းမဵတ်ႉတႃႇၵေႃႈ တူဝ်လိၵ်ႈလႅင်ဢႃႈ။ ႁဝ်းဢဝ်ႁၢၼ်သႂ်ႇၸွမ်းၼႃႇ ႁၢၼ်လႅင်ၼႃႇ ႁၢၼ်လႅင် ၼမ်ႉမိုၵ်းလႅင်။ မိူဝ်ႈႁဝ်းၼွၵ်ႈၼမ်ႉမိုၵ်းၼႃႇ သႂ်ႇႁၢၼ်လႅင်ႁေ သႂ်ႇၼမ်ႉမိုၵ်းလႅင်ႁေ ဢၼ်ၼႆႉပဵၼ်တဵၼ်းလၢပ်ႈၶႃႈၼႆႉ။ 066 ၵၼ်ႇတေႃးၶႃႈ 065 224 8667 ဢၼ်ၼႆႉ ႁႃမႂ်ႇၶႃႈ။ သျႄးယဝ်ႉၶႃႈ ပေႃႈသြႃႇ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ၸိုဝ်ႈၶႃႈႁွင်ႉ ၸၢႆးသႅင် ၵိူတ်ႇဝၼ်းသုၵ်းဢေႃႈ ၸၢႆးသႅင်ၼႆႉ ၸၢႆးသႅင်ၼႆႉ ၵိူတ်ႇဝၼ်းသုၵ်းၶႃႈ။ 096 969 65842 ဢၼ်ၼၼ်ႉလီၶႃႈ လီယဝ်ႉၶႃႈ လီယဝ်ႉၶႃႈ လီၵူႈမဵဝ်းၶႃႈ လီတႄႉတႄႉၶႃႈ။ ၼိုင်ႈတူၼ်ႈၵႃႈႁိုဝ်ၶႃႈ။ ၼိုင်ႈတူၼ်ႈ 300 ဝၢတ်ႇ 300 ဝၢတ်ႇ ငိုၼ်းထႆး။ ဢၼ်ပဵၼ်သီလႅင်ၵေႃႈသူင်ႇဢႃႈ ၼၼ်ႉလႄႈ သီလႅင် ၸႂ်သႂ်ႇ 800 ဢၼ်ၼႆႉ ႁဵတ်းၵူၺ်း။ ၶီႈၽိုင်ႈၵေႃႈလႅင် ဢၢင်းၵေႃႈလႅင် ဢၼ်ၼႆႉ တဵၼ်းလၢပ်ႈ ပေႃးပဵၼ်တဵၼ်းၸူဝ်ႈတႄႉ တူဝ်လိၵ်ႈလမ်ဢႃႈ။ ၵမ်း ပေႃးပဵၼ်တဵၼ်းၸူဝ်ႈတႄႉ တူဝ်လိၵ်ႈလမ်။ ၼၼ်ႉၼႃႇ တဵၼ်းၸူဝ်ႈ တဵၼ်းၸူဝ်ႈတႄႉ တူဝ်လိၵ်ႈလမ်ဢႃႈ။ ၼႆႉပဵၼ်တဵၼ်းၸူဝ်ႈ။ ၼိုင်ႈတူၼ်ႈၶႃႈ ၶႃႈၼႃႇ ၼိုင်ႈတူၼ်ႈ 300 ၶႃႈ။ 094 473 2663 ဢၼ်ၼႆႉ ႁႃမႂ်ႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ 091 7439215 ဢၼ်ၼႆႉ ႁႃမႂ်ႇၶႃႈ။ 0994174798 ၸႂ်ႈလႄႈၶႃႈ။ 0933352551 ၸႂ်ႈလႄႈၶႃႈ။ 0992463285 ၸႂ်ႈလႄႈၶႃႈ။ 0653366375 ႁႃမႂ်ႇၶႃႈ။ 0875736596 ႁႃမႂ်ႇၶႃႈ။ 0993694260 ႁႃမႂ်ႇၶႃႈ။ 0992463285 ႁႃမႂ်ႇၶႃႈ။ ဢေႃႈ ၸႂ်ႈလႄႈၶႃႈ။ ၸႂ်ႈလႄႈၶႃႈ။ 0992463268၊ 3285 ၸႂ်ႈလႄႈၶႃႈ။ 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 0634977887 9 ၼေႃႈ။ ၼႆႉၸႂ်ႈလႄႈၼႃႇ။ ၵူၼ်းမီး 879 ၼႆႉ ယၢမ်ႈလၢတ်ႈဢဝ်ပွၵ်ႈ တႄႉဝႃႈ လၢတ်ႈထႅင်ႈၵမ်းၵႂႃႇ။ သိုဝ်ႉလႆႈတီႈလိၼ် ဢွၼ်တၢင်းပိူၼ်ႈဢႃႉ။ ပေႃးၽႂ်ၸႂ်ႉ 879 ၼႆႉၼႃႇ သိုဝ်ႉႁိူၼ်းလႆႈဢွၼ်တၢင်း။ 0944920166 ႁႃမႂ်ႇၶႃႈ။ 0944920166 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ 0942981385 ႁႃမႂ်ႇၶႃႈ။ 0946047784 ႁႃမႂ်ႇၶႃႈ။ 0946217179 ႁႃမႂ်ႇၶႃႈ။ 0948824853 ၸႂ်ႈလႄႈၶႃႈ။ 094465437 ႁႃမႂ်ႇၶႃႈ။ 094465437 ႁႃမႂ်ႇၶႃႈ။ 094465437 ႁႃမႂ်ႇၶႃႈ။ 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 0993201816 ႁႃမႂ်ႇၶႃႈ။ 0630745 5962 ႁႃမႂ်ႇၶႃႈ။ 0867911479 ႁႃမႂ်ႇၶႃႈ။ ၵႂၢင်ႈလႄႈလႃႈ။ 09826210894 ႁႃမႂ်ႇၶႃႈ။ 09428963955 သွင်ၵမ်းဢဝ်ၼေႃႈ။ ၶႂ်ႈလႆႈၼႃႇႁႃႉ၊ ၶႂ်ႈလႆႈဢိူဝ်ႈၼႃႇ၊ လုင်းသြႃႇၵေႃႈ ယင်းၶႂ်ႈလႆႈၵွၼ်ႇ။ မၼ်းပဵၼ်တူဝ်ၼပ်ႉလီၼႃႇ။ 42896395 ၼႃႇ မၼ်းပဵၼ်ဢၼ်လီ။ ပေႃးၽႂ်သိုဝ်ႉလႆႈၵေႃႈ လီယဝ်ႉဝႃႈၼႃႇ၊ ၽႂ်သိုဝ်ႉလႆႈၵေႃႈ လီယဝ်ႉ။ ၵူၼ်းဢၼ်ၶၢႆၼမ်ႉယႃတႃၼႃႈၼႆႉၼႃႇ၊ ၵူၼ်းၶၢႆၼမ်ႉယႃတႃၼႃႈၼႆႉ 2 ပီဝႃႈ ၶၢဝ်းတၢင်း 2 ပီၼႆႉ လႆႈ 40 လၢၼ်ႉ။ ၶၢဝ်းတၢင်း 2 ပီၼႃႇ၊ ၶၢဝ်းတၢင်း 2 ပီၼႆႉ ငိုၼ်းမီး 40 လၢၼ်ႉ။ မၼ်းၶၢႆၼမ်ႉယႃတႃၼႃႈၼႃႇ၊ ၼမ်ႉယႃသႂ်သႂ် မိူၼ်တႃၼႃႈၼႃႇ။ ပေႃးပဵၼ်ၼႃႈၵၢၵ်ႇ ၼႃႈၽႃႉ ၸိူဝ်းၼႆႉၵေႃႈႁၢႆၼႃႇ။ ဢၼ်ပိူၼ်ႈတႃၼႃႈၼႆႉ ၶဝ်ႁွင်ႉ ၵႂၢမ်းထႆးၼႆႉ ၶဝ်ႁွင်ႉ သႄႇရမ်ႇ တႃၼႃႈၼႆႉၼႃႇ။ ပေႃးတႆးတႄႉ ၼမ်ႉယႃတႃၼႃႈၼၼ်ႉၼႃႇ ပိူၼ်ႈသိုဝ်ႉတႃၼႃႈ။ ဢၼ်ၵူၼ်းယိင်းၵေႃႉဢၼ်ၶၢႆၼႆႉ ၸႂ်ႉၶၢဝ်းယၢမ်း 2 ပီၼႃႇ၊ ၶၢဝ်းယၢမ်း 2 ပီ မီးငိုၼ်း 40 လၢၼ်ႉ။ ပေႃးသြႃႇၵေႃႈ ၶတ်းၸႂ်တူၺ်းၼႃႇ၊ ဢမ်ႇႁၼ်ၽႂ်သျႄးဢဝ် တေႃႈလဵဝ်ၼႆႉ။ ၵူၼ်းဢၼ်မေႃသျႄး ဢမ်ႇပေႃးမီး။ မၢင်ၵေႃႉၵေႃႈ ထူဝ်းမႃးလၢတ်ႈ ၶႃႈဢမ်ႇမေႃသျႄး လုင်းသြႃႇ၊ ၵႂႃႇသျႄးၼႆႉ ပဵၼ်ႁိုဝ်ၼႆ။ လုင်းသြႃႇဝႃႈ ထၢမ်ဢၼ်သူၼင်ႈၸမ်ၵၼ်လေႃႈ၊ ပေႃးထၢမ်ပေႃႈသြႃႇ ပေႃႈသြႃႇတေႁႂ်ႈလၢတ်ႈဢႃႈ။ ထၢမ်ဢၼ်သူၼင်ႈၸမ်ၵၼ်ၼႆႉ ႁႂ်ႈသျႄးၼႆလႄႈ ထၢမ်ပိူၼ်ႈၼႆႉၼႆ မၼ်းမေႃသျႄးၼႆဝႃႈ၊ မေႃထွမ်ႇလၢႆလၢႆၵေႃႈၼႆဝႃႈ။ ဢၼ်ၼႆႉၵေႃႈ ၵူၼ်းမေႃသျႄးလၢႆလၢႆၼႆႉ ထၢမ်ၶိုၼ်ႈမႃးၼႆႉ မေႃသျႄး သျႄးၼႆႉ ဢမ်ႇႁူႉတီႈပွင်ႇဝႃႈ ၶဝ်ဝႃႈ။ ပေႃးႁိုင်မႃး တေႁူႉၵႂႃႇၼေႃႈ၊ ပေႃးဝႃႈ ၽူင်းတိုၵ်ႉပေႃႇဝႆႉ မိူဝ်ႈႁဝ်းၵေႃႉလဵၵ်ႉ မၼ်းဢမ်ႇမီးဢေႃႈ ႁဝ်းၵေႃႈဢမ်ႇႁူႉ။ ၽူင်းၼႆႉ တိုၵ်ႉပေႃႇမႃး ႁႂ်ႈမွၵ်ႈ 20 ပီၵႃႈၼႆႉၵူၺ်း ၼႂ်းတီႈႁဝ်းၶႃႈယူႇၼႆႉလႄႈ မွၵ်ႈၵႃႈၼႆႉဢႃႈၼႃႇ မွၵ်ႈပမၢၼ်း မွၵ်ႈၸူဝ်ႈၶၢဝ်းတၢင်းႁိုင်ၵေႃႈ မွၵ်ႈ 20 ပီၼႆႉ တီႈၼႆႈၼႃႇ တီႈဝၢၼ်ႈႁဝ်းၶႃႈယူႇၼႆႉ ၵဵင်းမႆႇၼႆႉ မိူဝ်ႈၵူႈပွၵ်ႈႁဝ်းၵေႃႈဢမ်ႇႁူႉ မေႃၵေႃႈဢမ်ႇမေႃ ႁူႉၵေႃႈဢမ်ႇႁူႉ မီးၵေႃႈဢမ်ႇမီးၼႃႇ တေႃႈလဵဝ်ၵေႃႈမီး တေႃႈလဵဝ်လႆႈမေႃၸႂ်ႉၶႃႈ ဢိတ်းဢိတ်းဢွတ်းဢွတ်း ၼႆႉၶဝ်ဢမ်ႇသျႄးၶႃႈ ၼႆႉၶဝ်ၸိူဝ်းၼႆႉ ၶဝ်ဢမ်ႇသျႄးႁႂ်ႈၵေႃႉၶႃႈၼႆႉ ၼႃႇ ၶဝ်ဢမ်ႇသျႄးႁႂ်ႈ ထၢမ်ၶိုၼ်ႈမႃးလၢႆလၢႆၼႃႇ ၶဝ်ဢမ်ႇမေႃသျႄးၶႃႈဝႃႈ ၶဝ်ဢမ်ႇပႆႇမေႃဢႃႈ လူဝ်ႇမီးၵူၼ်းလၢတ်ႈပၼ်ၶဝ်ဢႆႈပွၵ်ႈ ၼၢႆးၼုမ်ႇ ဢၼ်ၼႆႉၵေႃႈဢမ်ႇမေႃသျႄး ၸၢႆးသၢင်ႇယုၼ်ႉ ဢၼ်ၼႆႉၵေႃႈဢမ်ႇမေႃသျႄး တွၵ်ႇၵွၼ် ဢၼ်ၼႆႉၵေႃႈဢမ်ႇမေႃသျႄး ပလေးတိင်း ၼႆႉၵေႃႈဢမ်ႇမေႃသျႄး ထူၼ်ႈထဝ်ႈထီႉ ထူၼ်ႈတႆႉ ဢၼ်ၼႆႉၵေႃႈဢမ်ႇမေႃသျႄး ၼွင်ႉမၢႆ ဢၼ်ၼႆႉၵေႃႈဢမ်ႇမေႃသျႄး သၢႆၼမ်ႉဢိတ်ႇ ထုင်ႉပဵင်း ဢၼ်ၼႆႉၵေႃႈဢမ်ႇမေႃသျႄး ၸၢႆးတႆး ဢၼ်ၼႆႉၵေႃႈဢမ်ႇမေႃသျႄးၼေႃႈ။ ပီႈၼွင်ႉတီႈဢမ်ႇပႆႇမေႃသျႄး တိုၵ်ႉၼမ်ၼႃႇ လူဝ်ႇၽိုၵ်းၶႃႈၼႃႇ။ ပေႃးၵူၼ်းဢၼ်မေႃသျႄးလႆႈငၢႆႈၼႃႇ ပေႃးမီးၵူၼ်းၼႄႁႂ်ႈပွၵ်ႈၼႆ မေႃၶႃႈၼႃႇ။ ၸၢႆးၵျေႃႇ ဢၼ်ၼႆႉၵေႃႈ ပဵၼ်မေႃသျႄးၼႃႇ။ ၼွင်ႉမူၺ်ၼုမ်ႇ ၼွင်ႉမူၺ်ၼုမ်ႇၵႅဝ်ႈ မိူင်းပူးဢွၼ်ႇ ဢၼ်ၼႆႉၵေႃႈ ပဵၼ်မေႃသျႄးၼေႃႈ။ ၵေႃႉၼႆႉသျႄးၶႃႈ။ 099787782333။ ၶႅမ်ႉၵႄႈ ၶႅမ်ႉၵႄႈ ၵေႃႉၼႆႉ ၸႂ်ႈလႅဝ်ၶႃႈ။ ၸၢႆးၵုင်ႇမႃႇ ၼႆႉၵေႃႈ မေႃသျႄးၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ယႂ်ႇၼမ်။ 0636046376 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0935426396။ ၼႆႉၶႅမ်ႉၸႃႉ။ 0946217197 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0636046376 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0942942135 ဢၼ်ၼႆႉ ႁႃမႂ်ႇၶႃႈ။ 0636046376 ႁႃမႂ်ႇၶႃႈၼေႃႈ။ 085310703 ႁႃမႂ်ႇၼႃႇ သုၼ်ၼမ်ၼႃႇ။ ပေႃးႁၢင်ႈလီၼႆႉ သုၼ်မီးတူဝ်လဵဝ်ၵူၺ်း။ 06204147785 ဢၼ်ၼႆႉ ႁႃမႂ်ႇၶႃႈ။ ပေႃးတူဝ်ၼပ်ႉလီၼႆႉ ၸႂ်ၵျေႃႇၸႂ်သိူဝ်းၶႃႈ။ မီးမဵတ်ႉတႃႇလီႁေ ၸႂ်ၵျေႃႇႁေ ၼႃႈႁိူၼ်းၵေႃႈ ထုၵ်ႇၵၼ်ၶႃႈ။ ပေႃးမၢႆၽူင်းဢမ်ႇလီၵေႃႈ ၸႂ်သုၵ်ႉသၵ်ႉၶႃႈ ၼႃႈႁိူၼ်းၵေႃႈ ဢမ်ႇမႅၼ်ႈၵၼ်။ 0997789233၊ 0969979532။ ၶႅမ်ႉယူႇၶႃႈ ၶႅမ်ႉယူႇၶႃႈႁႃႉ ၶႅမ်ႉယူႇၶႃႈႁႃႉၼႆႉ ၸႂ်ႈလႆႈၶႃႈ ၸႂ်ႈလႆႈတင်းသွင်ဢၼ်ၼႃႇ ၸႂ်ႈလႆႈတင်းသွင်ဢၼ်။ ဢၼ် 329 ၼၼ်ႉ မဵတ်ႉတႃႇလီဢႃႈ 329 ၶႃႈ။ ဢၼ် 329 ၼႆႉ မဵတ်ႉတႃႇလီ။ 96 ၼႆႉၵေႃႈ လႆႈငိုၼ်းလီၼႃႇ။ ဢၼ်ၸႂ်ႉ 329 ဢႃႈ ၶႅမ်ႉ။ ဢၼ်တၢင်းၼိူဝ်ၼၼ်ႉ မၼ်းပဵၼ် 9977892933။ 33 ၵႂႃႇတူၵ်းတၢင်းပၢႆၼႆႉ မႃႇၼႃႉယႂ်ႇ မႃႇၼႃႉယႂ်ႇ။ ပေႃးမၼ်းၶႄႉသင်ၵေႃႈ မၼ်းထွမ်ႇၽႂ်ၼႃႇ။ မၼ်းႁဵတ်း မၼ်းဢဝ်ၸႂ်ဝႃႈၵေႃႉလဵဝ်ၵူၺ်း။ မၼ်းထွမ်ႇၵႂၢမ်းပိူၼ်ႈ ပိူၼ်ႈလၢတ်ႈၵေႃႈ မၼ်းထွမ်ႇ ပိူၼ်ႈႁၢမ်ႈၵေႃႈ မၼ်းထွမ်ႇ ပွင်ၶႅင်ၵေႃႈ ႁဵတ်းၵေႃႉလဵဝ်မၼ်းၼႃႇ။ ဢဝ်ၸႂ်တႄႇႁဵတ်းၵူႈမဵဝ်း 33။ 094146878 ဢလူဝ်ႇ ၶႅမ်ႉၵႄႈ။ သၢႆၼမ်ႉဢႅတ်ႇ ထုင်ႉပဵင်း ၼႆဝႃႈၸိုင် မၢႆၽူင်းၶႅမ်ႉၵႄႈ။ 0821653629 ႁႃမႂ်ႇၶႃႈ။ 0620147785 ႁႃမႂ်ႇၶႃႈ။ 082-398-4294 ၸႂ်ႈလႄႈၶႃႈ။ 099 ၵၼ်တေႃႇၶႃႈ 0944-807-5085 ႁႃမႂ်ႇၶႃႈ။ ဢေႃႈၶႃႈ ၸူမ်းမႃးၶႃႈ မႅၼ်ႈဢဝ်လီလီၶႃႈၼေႃႈ။ 094-818-6654 ႁႃမႂ်ႇၶႃႈ။ 094-382-4562 ဢိူဝ်ႈ ၼႆႉၵေႃႈၶႅမ်ႉ 456 ၼႆႉ 456789 ပိူၼ်ႈၸႂ်ႉၼမ်ၵႄႈၼႆႉ ပိူၼ်ႈၸႂ်ႉၼမ်ၵႄႈ 456 ၼႆႉၵေႃႈၸႂ်ႉၼမ်ဢႃႈ 789 ၼႆႉၵေႃႈၸႂ်ႉၼမ်ဢႃႈ။ မၼ်းပဵၼ်တူဝ်လီတင်းသၢမ်တူဝ်ၶႃႈ။ 789 ဢၼ်ၼႆႉၵေႃႈလီတင်းသၢမ်တူဝ်။ 456 ဢၼ်ၼႆႉၵေႃႈလီတင်းသၢမ်တူဝ်။ မၼ်းပဵၼ်ဢၼ်တၢမ်းၵၼ်သၢမ်တူဝ်ဢႃႈ။ ၵူၼ်းၸႂ်ႉၼမ်ဢႃႈ ၵူၼ်းၵျိူၵ်ႈၼမ်ဢႃႈ။ 456 ၵေႃႈပိူၼ်ႈၵျိူၵ်ႈဢႃႈ 789 ၵေႃႈပိူၼ်ႈၵျိူၵ်ႈဢႃႈ ၼႃႈ။ လႆႈၶႃႈ။ 094-853-5170 ႁႃမႂ်ႇၶႃႈ ႁႃမႂ်ႇၶႃႈ။ 061-310-8043 ႁႃမႂ်ႇၶႃႈ။ 084-158-6953 ၵေႃႈ ပေႃးၸႂ်ႉလႄႈၼႃႈ။ 086-921-2904 ႁႃမႂ်ႇၶႃႈ။ 093-792-8079 ႁႃမႂ်ႇၶႃႈ ႁႃမႂ်ႇၶႃႈ။ 093-792-8079 ႁႃမႂ်ႇၶႃႈ။ 097-803-57137 ႁႃမႂ်ႇၶႃႈ။ 099-417-614 ၼေႃႈ ႁႃမႂ်ႇၶႃႈ။ 063-668-6652 ၸႂ်ႈလႄႈၶႃႈ။ ၶႃႈၼႆႉ လူဝ်ႇ လူဝ်ႇၸႂ်ႉၸိူင်ႉႁိုဝ် ပူႇသြႃႇ ႁဵတ်းၵၢၼ်သင် ႁဵတ်းၵၢၼ်သင်ၵေႃႈ ႁႂ်ႈမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ လၢတ်ႈၼႃႈၵၢၼ်မႃး ႁဵတ်းၵၢၼ်သင် တႅမ်ႈလူင်းမႃးၵေႃႈလႆႈ ႁဵတ်းၵၢၼ်ဢၼ်ၼႆႉၶႃႈ ၼႆလႄႈ ႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်းၼၼ်ႉၼႃႇ တေလႆႈႁၼ်ဢၵျူဝ်းဝႆး တေလႆႈႁၼ်ၽွၼ်းလီဝႆးဝႆး။ 097-919-55195 ဢူဝ်ႈ ၼႆႉၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ လီတႄႉတႄႉၶႃႈ လီၵူႈမဵဝ်းၶႃႈ။ မင်္ဂလာပါ မင်္ဂလာပါ မင်္ဂလာပါ။ မင်္ဂလာတရားပွဲဩ မင်္ဂလာပါ မင်္ဂလာပါ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 063-668-6652 ဝႃႈ။ ဢိူဝ်ႈ ၶႅမ်ႉၵႅၼ်ႇၼေႃႈ ၶႅမ်ႉၵႅၼ်ႇ။ ႁဵတ်းငၢၼ်းၽႃႉ ႁဵတ်းငၢၼ်းၽႃႉၵေႃႈ 8 8 ဢဝ်ၵေႃႈလႆႈ 429 ဢဝ်ၵေႃႈလီတေႃႈ။ 4 4298 ၸိူင်ႉၼႆလႄႈ ၼႃႇ၊ 4298။ ၵူၺ်းၵႃႈ ၵႂႃႇသိုဝ်ႉ 088 ႁဵတ်းၼႆလႄႈ ၼႃႇ၊ 088 088 ႁေၵေႃႈ ႁႂ်ႈပၢႆၶိုၼ်းၵေႃႈမီး 429 ပႆႇ တႄႇၼႆႉ ႁႂ်ႈလႆႈ 088၊ ပေႃး 088 ယဝ်ႉၵေႃႈ ၸုတ်ႇ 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 ၵႂႃႇ ပၢႆမၼ်းၼၼ်ႉ ႁႂ်ႈပဵၼ် 429 ၼႃႇ။ 429၊ 429၊ 329။ 098 426 9252။ ၼႆႉ ၶႅမ်ႉၸႃႉၼႆႉ ၶႅမ်ႉၸႃႉၶႃႈ။ ၽုၵ်ႇတူၼ်ႈမႆႉ လူဝ်ႇၸႂ်ႉ 636၊ 636 ၶႃႈ။ ဢွၵ်ႇၼမ်ႉထႅင်ႈၵွၵ်းၵွၼ်ႇ။ ၼမ်ႉႁဝ်းၵေႃႈ တေသဵင်ႈတဝ်ႈၼေႃႈ။ ႁဵတ်းၵၢၼ်ၵေႃႇသၢင်ႈႁႃႉ၊ ၵေႃႇသၢင်ႈၼႆႉ လူဝ်ႇမီးတူဝ်သၢမ်ၼမ်ၼမ်ဢႃႈ၊ 36၊ 35၊ 34၊ 38 ၸိူင်ႉၼႆၶႃႈ။ ၵေႃႇသၢင်ႈၼႆႉ ပေႃးဝႃႈၵေႃႇသၢင်ႈၼႆႉ လူဝ်ႇႁႅင်းတူဝ်ၼႆႉ လူဝ်ႇယႂ်ႇ၊ ႁႅင်းတူဝ် ႁႅင်းမိုဝ်း ႁႅင်းၶႃၼႃႇ၊ မၼ်းလူဝ်ႇႁႅင်းၶႃႈ။ ၵေႃႇသၢင်ႈၼႆႉ လူဝ်ႇပဵၼ်သၢမ်ၼမ်ၼမ်၊ 38၊ 36၊ 35၊ 34၊ 39 လႆႈယူႇၼႃႇ။ ႁႂ်ႈမီးသၢမ်ၼမ်ၼမ်ၼႃႇ။ 098 923 1956 ဢၼ်ၼႆႉ ႁႃမႂ်ႇၶႃႈ။ 097 635 26592 ၶပ်းလူတ်ႉ လႅၵ်ႈမႂ်ႇၶႃႈ လႅၵ်ႈမႂ်ႇ။ ပေႃးၶပ်းလူတ်ႉၼႆႉ လႅၵ်ႈဝႆးဝႆးလႃႈ။ ၵူၼ်းၶပ်းလူတ်ႉၼႆႉ ၵူၼ်းႁေႃႈလူတ်ႉၼႆႉ လူဝ်ႇပဵၼ် 159 959 ႁႃႁိုင်လႆႈ 959 159 459 549 ပေႃးၶပ်းလူတ်ႉ ယႃႇပေလိုမ်းလႃးလႃး ႁၼ်ပေႃးသႃႇဝႃႈၼႆႉ။ ယဝ်ႉၵေႃႈ လူဝ်ႇလႆႈမီး 89 98 ၸပ်းၵၼ်ဝႆႉ တီႈလႂ်တီႈၼိုင်ႈၼႃႇ ပေႃးၶပ်းလူတ်ႉၼႆႉ။ ပေႃးဝႃႈၶပ်းလူတ်ႉၼႆႉ ၵူၼ်းၶပ်းလူတ်ႉၼႆႉ လမ်ႇလွင်ႈၼႃႇ။ 062 253 35199 ဢၼ်ၼႆႉ ၶႅမ်ႉၵႄႈ လီတႄႉတႄႉၼႃႇ လီတႄႉတႄႉ ၶႅမ်ႉတႄႉတႄႉ။ ႁဵတ်းၵၢၼ်တႃးသီၼႆႉ မိူၼ်ၼၼ်ၵေႃႈ မိူဝ်ႈၵႆႈၼၼ်ႉၼႃႇ မိူၼ်သၢင်ႈၽႃႉၼၼ်ႉၼႃႇ ႁဵတ်းၵၢၼ်တႃးသီၼႆႉ တင်းသၢင်ႈၽႃႉမိူၼ်ၵၼ်ၼႃႇ။ 098 923 1956 ဢၼ်ၼႆႉ ႁႃမႂ်ႇၶႃႈ။ 094 018 23273 ႁႃမႂ်ႇၶႃႈ။ ႁဵတ်းၵၢၼ်ႁူင်းငၢၼ်းယဵပ်ႉၶူဝ်းဢႃႉ။ 429 ၼႃႇ 429၊ 329၊ 629။ 098 261 0894 ႁႃမႂ်ႇၶႃႈ။ ပေႃႈသြႃႇယူႇသၢႆလႂ် ပေႃးတၼ်းတေၵႂႃႇႁႃ ထူဝ်းမႃးတီႈပိူဝ်းၶႃႈ၊ ပေႃးတေမႃးႁႃၶႃႈ ထူဝ်းမႃးတီႈပိူဝ်းၶႃႈၼႃႈ။ ၸေးယွင်းတႄႉ သြႃႇ ပႄႇၼမ်ႇပၢတ်ႉ ယူႇမႃးလႄႈ သြႃႇ။ ၸေးယွင်းၵွင်း တေႃႇၼမ်ႇပၢတ်ႉ 6324 ၼႃႈ၊ 6324 တႅမ်ႈဝႆႉလႄႈ 6324။ ၸေးယွင်း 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 ဢယွင်းဢဝႆႇ။ ယဝ်ႉၵေႃႈ ယၢင်ႇၼႆႉ ဢၼ်ၼႆႉဢၢၼ်ႇမွၵ်ႇၶႃႈ၊ တူဝ်လိၵ်ႈမၼ်းပဵၼ် မၼ်းလႅဝ်မူတ်းဢေႃႈ။ 092 534 41678။ ႁႃမႂ်ႇလႃႈ၊ မၢႆၽူင်းၼႆႉမၼ်းၶႅမ်ႉ။ 096 9758 3678။ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 089 2100 282။ ဢၼ်ၼႆႉၵေႃႈ ႁႃမႂ်ႇ။ ၵူၼ်းယူႇသူၼ်ၼႃႇ 061 34 94 128။ ဢမ်ႇလီ လႅၵ်ႈၶႂ်ႈလႃႈ လုၵ်ႈဢိူၺ်း ႁႃမႂ်ႇလႃႈ ဢမ်ႇလီလႃႈလႃႈ ဢမ်ႇလီ ႁဵတ်းသူၼ်ၵေႃႈဢမ်ႇလီ။ 088 267 4679။ ဢၼ်ၼႆႉ ႁႃမႂ်ႇၶႃႈ။ 094 262 4168။ ဢလူဝ်း ၼႆႉၶႅမ်ႉၵႄႈ မွၵ်ႇႁႂ်ႈသူႁူႉထိုင်။ 093 792 8979။ ဢၼ်ၼႆႉ ႁႃမႂ်ႇၶႃႈ။ 096 995 3767။ ဢၼ်ၼႆႉ ႁႃမႂ်ႇၶႃႈ။ 088 631 8674။ ႁႃမႂ်ႇၶႃႈ။ 061 158 4264။ ၸႂ်ႈလႄႈၶႃႈ။ 082 712 6790။ ႁႃမႂ်ႇၶႃႈ။ 096 999 53767။ ႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 099 179 1195။ လီဢေႃႈၶႃႈ။ 098 5630 853။ ႁႃမႂ်ႇၶႃႈ။ 064 169 9829။ ဢလူဝ်း ၶႅမ်ႉၵႄႈ။ 09 789 456 616။ ဢၼ်ၼႆႉၵေႃႈ ၶႅမ်ႉ။ 098 873 08753။ ႁႃမႂ်ႇၶႃႈ။ ထူဝ်းမႃးထၢမ်မႃးၵေႃႈလႆႈၶႃႈ၊ ထူဝ်းမႃးထၢမ်မႃးၵေႃႈလႆႈၼႃႇ။ ယူႇၵႆၵႆ ထူဝ်းမႃးထၢမ်ၵေႃႈလႆႈၶႃႈ။ ၶႂ်ႈတူၺ်းၵမ်ႇၸတႃႇ 6324 ဘယ်နေရာထားရမလဲ။ ဝႆႉတၢင်းလင်သုတ်းဢေႃႈ၊ ဝႆႉတၢင်းလင်သုတ်း။ 097 တုၵ်းတုၵ်းတုၵ်း လႄႈၵေႃႈ 6324 ႁဵတ်းၼႆၼႃႇ။ ပေႃးဝႃႈ တီႈမိူင်းတႆး တီႈမိူင်းမၢၼ်ႈၼႆႉ 097 ၼႃႇ၊ 097 လႄႈၵေႃႈ ၶိုၼ်ႈ 097 လႄႈၵေႃႈ တိၵ်း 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 လႄႈၵေႃႈ ၵႂႃႇၺႃး ပၢႆမၼ်းၼႃႇ ႁႂ်ႈပဵၼ် 6324 ၼႃႇ။ ဢလူဝ်းၼႆႉ ယုၵ်ႉမိုဝ်းပၼ်ၵမ်းလဵဝ် ပႃးၸႂ်ႉတူဝ်ၼႆႉတႄႉ။ ၵႃႉၶၢႆလီ ပေႃးသႃႇ ၶၢႆမၢႆၸၢၵ်ႈလၢတ်ႈႁႃႉ ၸႂ်ႈၶႃႈ ၶၢႆမၢႆၸၢၵ်ႈလၢတ်ႈဢေႃႈ။ 0853652394 ၸႂ်ႈလႄႈၶႃႈ။ ယၢင်ႇၼႆႉ 085589802 ႁႃမႂ်ႇၶႃႈ။ 09955678203 ႁႃမႂ်ႇၶႃႈ။ 0969953767 ႁႃမႂ်ႇၶႃႈ။ 09254080592 ႁႃမႂ်ႇၶႃႈ။ เบอร์อะไรคะ เบอร์อะไรคะ เบอร์โทรศัพท์ครับ 0634315314 ႁႃမႂ်ႇၶႃႈ။ ၶႃႈႁဵတ်းၵၢၼ်သူၼ်ၼႃႇ၊ ႁဵတ်းၵၢၼ်သူၼ်ၵေႃႈ လူဝ်ႇပဵၼ် ယူႇလီၵိၼ်ဝၢၼ်ႁေ ႁႂ်ႈသုၶၽၢပ်ႈလီႁေ ၼၼ်ႉၼႃႇ။ ႁႂ်ႈယူႇလီ ႁႂ်ႈယူႇလီႁေ ႁႂ်ႈမီးႁႅင်းႁေ ၼၼ်ႉၼႃႇ။ ဢဝ်တိူင်းၼၼ်ႉၼႃႇ တူဝ်ၼပ်ႉ 0824641384 ႁႃမႂ်ႇၶႃႈ။ 0942832859 ဢူဝ်ႈ ၶႅမ်ႉၵႄႈ။ 0882674679 တူင်းၵွင်းလႃးသိၼ် ဝႃႈ မႃးၵွင်းပႃႇပူးၶႃႈမႃး။ ဢမ်ႇလီၶႃႈ ဢမ်ႇလီၶႃႈ။ လႅၵ်ႈမႂ်ႇ ႁႃမႂ်ႇၶႃႈ။ ပိူဝ်းပေႃႈသြႃႇဝႃႈႁိုဝ်ၶႃႈ။ ပိူဝ်းပေႃႈသြႃႇၵေႃႈ 0887896916၊ 0887896916။ ဢဝ်တင်းၵမ်း 0887896916။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ပေႃးဝႃႈ မိူင်းတႆးၶဝ်ၵေႃႈ တေၶိုၼ်ႈယႂ်ႇမႂ်ႇသုင်ၼႃႇ၊ မိူင်းမၢၼ်ႈၵေႃႈ တေၶိုၼ်ႈယႂ်ႇမႂ်ႇသုင်။ ပေႃးဝႃႈ ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင် ပေႃးပဵၼ်မိူင်းတီႇမူဝ်ႇၶရေႇၸီႇယဝ်ႉၼႆ ပေႃးပိူၼ်ႈႁဵတ်းဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင် မၼ်းတေဢွၵ်ႇမႃးထႅင်ႈမၢႆၼပ်ႉၼႆႉ။ မိူဝ်ႈလဵဝ်ၼႆႉ တိုၵ်ႉပဵၼ် 09 ၼေႃႈ တီႈမိူင်းႁဝ်းၼႃႇ။ ပေႃးဢွၵ်ႇ 08 ၼႆ သူၵေႃႈသိုဝ်ႉ 08 ဢႃႉ။ 088 ၼႆႉ 088 ၼႆႉ ပေႃးၸႂ်ႉႁိုင်ဢႃႉ မီးငိုၼ်းၼမ်လိူဝ်ပိူၼ်ႈၼႃႇ။ ပေႃးဝႃႈ ဢၼ်ၶႅမ်ႉလိူဝ်ပိူၼ်ႈၼႆႉ ၼႂ်းၸႂ်ပေႃႈသြႃႇၼႆႉၼႃႇ ပေႃႈသြႃႇၵျိူၵ်ႈ 088 လႄႈ 095 လႄႈ 089 ၼႃႇ ပေႃႈသြႃႇၵျိူၵ်ႈလိူဝ်ပိူၼ်ႈၼႃႇ သၢမ်ဢၼ်ၼႆႉၼႃႇ။ ပေႃးဝႃႈ ပေႃႈသြႃႇၼႆႉ ပဵၼ်သြႃႇ ၶၢႆမၢႆၽူင်း ၶၢႆမၢႆၸၢၵ်ႈလၢတ်ႈ မႃးႁိုင်ၼႃႇယဝ်ႉ။ ၸဵမ်မိူဝ်ႈပူၼ်ႉမႃးပဵၼ် 10 ပီ ပရမၢၼ်းၼႆႉ ၶၢဝ်းယၢမ်းၵၼ်ၼၼ်ႉၼႃႇ 10 ပီဢႃႉ။ ႁဵတ်းသင်လႄႈ ၶၢႆမႃးႁိုင်ယဝ်ႉၼႆသမ်ႉ ႁဵတ်းသင်လႄႈ ၵျိူၵ်ႈၸိူင်ႉၼၼ်ၼႆၼႃႇ။ ပေႃးဝႃႈ ၵူၼ်းဢၼ်ၸႂ်ႉ 088 ၼႆႉ ပဵၼ်သထေးၼမ်ၼႃႇ၊ ၵူၼ်းဢၼ်ၸႂ်ႉ 089 ၼႆႉၵေႃႈ ပဵၼ်သထေးၼမ်ၼႃႇ၊ ၵူၼ်းဢၼ်ၸႂ်ႉ 095 ဢၼ်ၼႆႉၵေႃႈ ဢလူဝ်း သပၢႆးၼႃႇ ၼႃႇ၊ ယူႇလီၵေႃႈယူႇလီ သပၢႆးၵေႃႈသပၢႆး။ တၢင်ႇဢၼ်ၵေႃႈလီယူႇ လီၵူႈဢၼ်ၼႃႇ၊ တႄႇဝႃႈ ဢၼ်ၼႆႉတႄႉ သုၼ်ႇတူဝ်ပေႃႈသြႃႇၼႆႉ ၵျိူၵ်ႈလိူဝ်ပိူၼ်ႈၼႃႇ ၼႃႇ၊ သူၸဝ်ႈတွင်းဝႆႉလႃႈ။ မိူင်းထႆးတႄႉ မၼ်းဢွၵ်ႇမႃးမူတ်းယဝ်ႉ၊ မၼ်းဢမ်ႇမီးသင်ထႅင်ႈဢႃႈ၊ မိူင်းထႆးတႄႉ ၸႂ်ႉၶႅမ်ႉၼႃႇ။ ၵူၺ်းၵႃႈ တီႈမိူင်းတႆးႁဝ်းၼၼ်ႉၼႃႇ ပေႃးဝႃႈ မိူင်းမၢၼ်ႈၶိုၼ်ႈယႂ်ႇမႂ်ႇသုင် မိူင်းမၢၼ်ႈၵတ်းယဵၼ်ယဝ်ႉၼႆ ပိူၼ်ႈတေပၢမ်ႉဢွၵ်ႇ ပၢမ်ႉဢွၵ်ႇတႄႉတႄႉ။ ပေႃးပိူၼ်ႈပၢမ်ႉဢွၵ်ႇမႃး မိူဝ်ႈလဵဝ်ၼႆႉ ပၢမ်ႉ 09၊ ပေႃး 09 မူတ်းယဝ်ႉၼႆ တေမႃး 08၊ ပေႃး ပေႃး 08 မူတ်းယဝ်ႉၼႆ သမ်ႉၵႂႃႇ 06 ၸိူင်ႉမိူင်းထႆးၼႆႉၼႃႇ။ မိူင်းထႆးၼႆႉမီး 06 ဢဝ်လူး တူဝ်လဵဝ် 065 064 ၼႆႉ မီးဢမ်ႇၸႂ်ႈ။ မိူဝ်ႈတႄႇၼႆႉၵေႃႈပဵၼ် 09 ၵေႃႈ မိူင်းထႆးၵေႃႈ 099 ၼႃႇ ၵူႈပွၵ်ႈၼႃႇ 099။ ပေႃး 099 တၢင်ႇၵႆမႃး 088 ၼႃႇ 095။ မိူဝ်ႈလဵဝ်တႄႉဢွၵ်ႇမႃး 065 ၼႃႇ 064။ တီႈမိူင်းတႆး တီႈမိူင်းမၢၼ်ႈၵေႃႈတေပဵၼ်ၼၼ်ၼႃႇ။ ပေႃးႁိုင်မႃးၵေႃႈတေဢွၵ်ႇမႃးတႄႉတႄႉၼႃႇ။ ပႂ်ႉသိုဝ်ႉၼႃႇ ပေႃးသူၸဝ်ႈယူႇမိူင်းတႆး ပႂ်ႉသိုဝ်ႉၸႂ်ႉ 088 ၼႃႇ ပေႃးဢွၵ်ႇမႃးသိုဝ်ႉၵမ်းလဵဝ် 088 ယဝ်ႉၵေႃႈ 095 ၼႃႇ ပေႃးဢွၵ်ႇမႃးၵေႃႈသိုဝ်ႉ ယဝ်ႉၵေႃႈ 089 ၼႃႇ ၶႅမ်ႉၼႃႇ မၼ်းၶႅမ်ႉၼႃႇ။ ၵမ်းၼႆႉတေလၢတ်ႈၼႄထိပ်ႉပဵင်းႁႄႉ 088 ၼႆႉ 088 ၼႆႉ ပွင်ႇဝႃႈ ပဵၼ်ၵူၼ်းမီးၼႃႇ။ ယဝ်ႉၵေႃႈ 089 ၼႆႉ ပွင်ႇဝႃႈ မၼ်ႈၵိုမ်းၼႃႇ တီႈပွင်ႇၼႃႇ မၼ်ႈၵိုမ်း။ ပေႃး 095 ၼႆႉသမ်ႉ မၼ်းပွင်ႇဝႃႈ ပဵၼ်ႁူဝ်လီဝႃႈ ပိူၼ်ႈႁွင်ႉႁူဝ်မင်းၵွၼ်းဝႃႈ ႁူဝ်ၼၵႃးၼႃႇ ၵႂၢမ်းတႆးဝႃႈ ႁူဝ်ၼၵႃး။ မိူဝ်ႈၼႆႉၵိၼ်ၼမ်ႉသဵင်တဝ်ႈဢႃႉ။ 0802161108 ဢၼ်ၼႆႉႁၢမ်ႈဝႆႉၶႃႈ။ 0921866696။ သိုဝ်ႉထႅင်ႈဢၼ်ၶႃႈလႄႈ သိုဝ်ႉထႅင်ႈဢၼ်။ ဢၼ်ၼႆႉၼႆႉ မၼ်းပႆႇၶႅမ်ႉတႄႉတႄႉၶႃႈ။ ၶႅမ်ႉ မၼ်းတဵမ်ပၢၵ်ႇၶႃႈ။ 0897736586 ဢၼ်ၼႆႉႁၢမ်ႈဝႆႉၶႃႈ။ 0896333018 ႁၢမ်ႈဝႆႉၶႃႈ။ 0875802776 ႁၢမ်ႈဝႆႉၶႃႈ။ 0831844381 ႁၢမ်ႈဝႆႉၶႃႈ။ 099 ၼႃႇ 099 ၵေႃႈ 4832638 ဢၼ်ၼႆႉၸႂ်ႉလႆႈၶႃႈ။ 098780532 ႁၢမ်ႈဝႆႉၶႃႈ။ 0620186647 ႁဵတ်းၼႆၼေႃႈ။ ႁၢမ်ႈဝႆႉၶႃႈ။ ၶပ်းလူတ်ႉ ႁဵတ်းၵၢၼ်ၶပ်းလူတ်ႉ။ ပေႃးၶပ်းလူတ်ႉၼႆ လူဝ်ႇသိုဝ်ႉ 98 89 လႄႈ 95 59 ၼႃႇ 159 951 915။ 0626319828 ႁၢမ်ႈဝႆႉၶႃႈ။ 0894239854 ၸႂ်ႉလႆႈၶႃႈ။ 0991424730 ႁၢမ်ႈဝႆႉၶႃႈ။ ႁဵတ်းၵၢၼ်ၸွမ်းပွႆးယုင်ႇ ႁဵတ်းၵၢၼ်ၸွမ်းပွႆးယုင်ႇၵေႃႈ လူဝ်ႇၸႂ်ႉမဵတ်ႉတႃႇၵူၺ်း။ ၵေႃႈပဵၼ်ၵူၼ်းယူႇၸွမ်းပွႆးယုင်ႇလႄႈၼႃႇ မၼ်းတေၸႂ်ႉမဵတ်ႉတႃႇ ၸႂ်ႉၼႄႇ 3659 ၼႃႇ 3659 3659 ၼႆႉ ပေႃႈသြႃႇတင်ႈဝႆႉၸိုဝ်ႈဝႃႈ ပဵၼ်တူဝ်ၼပ်ႉ ဢမ်ႇမီးဝၼ်းတၢႆဝႃႈ 3659 ၼႆႉ ဢမ်ႇမီးဝၼ်းတၢႆ။ ႁဵတ်းသင်လႄႈ ဢမ်ႇမီးဝၼ်းတၢႆၼႆၼႆႉ ၵူၼ်းၸႂ်ႉ 3659 ၼႆႉ ဢမ်ႇမီးဝၼ်းၵျူဝ်ႇတူၵ်း ဢမ်ႇမီးဝၼ်းတူၵ်းၵၢၼ် ဢမ်ႇမီးဝၼ်း ဢၼ်ပိူၼ်ႈဝႃႈ ဢႃးလူၺ်း ငဝ်ၸုၼ်းၸုၼ်း ငဝ်ၸုၼ်းၸုၼ်းၼႃႇ ၼႃႇ ပဵၼ်သင်ဢၼ်ၼၼ်ႉ ငဝ်ၸုၼ်းၸုၼ်းဢၼ်ၼၼ်ႉၼႆႉ မၼ်းမီးယဝ်ႉဝႃႈ ပေႃးၸႂ်ႉ 36 59 ၼႆႉ မီးယဝ်ႉ။ ပေႃးၵူၼ်းၸႂ်ႉမၢႆၽူင်း 36 59 ၼႆႉ မၼ်းမီး ပဵၼ်ၵျူဝ်ႇတူၵ်း ၼင်ႈငဝ်ၸုၼ်းၸုၼ်း မၼ်းမီး မၼ်းပူၼ်ႉၼေႃႈ ၼႃႇ။ မိူၼ်ၼင်ႇၵူၼ်းထႆးပိူၼ်ႈဝႃႈ မီးတူဝ်ၼပ်ႉသွင်ၵူႈဢႃႉ မီးတူဝ်ၼပ်ႉသွင်ၵူႈ ဝႃႈႁိုဝ်ၶဝ်ဝႃႈ ปิดประตูจน ၼႆဝႃႈ။ ပေႃးၵႂၢမ်းတႆးၶဝ်ဝႃႈႁိုဝ်ၶႃႈ တိုၼ်ႉၽၢၼ်ဢဝ်ၼႆဝႃႈ တိုၼ်ႉၽၢၼ် ၽၵ်းတူၽၢၼ်ၼႆႉ ပိၵ်ႉပႅတ်ႈဢႃႉ ၽုၺ်ႇဝႆႉပၼ်ၽၵ်းတူသထေးၵူၺ်းဢႃႉ။ ၵၼ်ႇတေႃးၶႃႈ မိူဝ်ႈၼႆႉၼႆႉ ဢဝ်ၵႃႈၼႆႉၵူၺ်း ဢီႈသင်ယူႇၼႂ်းၶေႃး မိူဝ်ႈၵိၼ်ၼမ်ႉမႃးၵေႃႈ ၵိၼ်တီႈၼႆႈ ဢဝ်ၵႃႈၼႆႉၵွၼ်ႇၼႃႇ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်ထႅင်ႈ။ ၼမ်ႉသဵင်တဝ်ႈၵေႃႈ တိုၵ်ႉလူဝ်ႇၵိၼ်တီႈၼႆႈ သဵင်တဝ်ႈၵေႃႈ ႁဵတ်းၵၢၼ်သူင်ႇၼမ်ႉၶႅင် လႅၵ်ႈမႂ်ႇၶႃႈ လႅၵ်ႈမႂ်ႇ။ ပေႃးပဵၼ်တၢင်းၵိၼ်ၼႆႉၼႃႇ ပေႃးပဵၼ်တၢင်းၵိၼ်ၼႆႉ လူဝ်ႇမီးတူဝ်ႁူၵ်းဢႃႉ လူဝ်ႇၵႂႃႇသိုဝ်ႉ 656 636 696 ၸိူဝ်းၼႆႉ ၸႂ်ႉပေႃးသူၶၢႆတၢင်းၵိၼ်ၼႆႉ လႅၵ်ႈမႂ်ႇၼႃႇ။ 899 ၼႆႉ လွတ်ႈၽေးဢႃႉ။ ဢူဝ်ႇၶေႇ ယွၼ်းလီၵၼ်ၼႆၵၼ် ႁူပ်ႉၵၼ်ထႅင်ႈမိူဝ်ႈၽုၵ်ႈၶႃႈ။ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇ ၶႅမ်ႉလႅပ်ႈဢဝ်ၶႃႈ။ ယွၼ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉ။ ယွၼ်းႁႂ်ႈၵူႈၵေႃႉ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၸဝ်ႈၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း လႄႈ ယွၼ်းႁႂ်ႈၵူႈၵေႃႉ လႆႈပဵၼ်ၽူႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်း သေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸူမ်းမႃးၶႃႈ ၶွပ်ႈၸႂ်ၶႃႈ။